မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ။ ဢၼ်ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈၶႃႈ ယွၼ်ႉပိူဝ်ႈဝႃႈ ၽူဝ်ဢမ်ႇသႂ်ႇၸႂ် ဢမ်ႇမိူၼ်ၸႂ်ၼႆသေလႄႈ မၼ်းၼၢင်းၼႆႉၵေႃႈ လႆႈပွႆႇၽႃႈၽူဝ်မၼ်းႁႅဝ်လႄႈ ၵႂႃႇဢဝ် AI တႅၼ်းတၢင် ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ၶႃႈ မိူဝ်ႈဝႃးၼႆႉၵူၺ်းၶႃႈၼေႃႈ ၵေႃႈမီးသိုဝ်ႇၶၢဝ်ႇၼွၵ်ႈမိူင်း လၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽႄႈ ၵဵဝ်ႇၵပ်းလူၺ်ႈလွင်ႈၽဝၸၢတ်ႈပၢၼ် ၼၢင်းယိင်းၵေႃႉၼိုင်ႈၼႆၶႃႈ။ ၼၢင်းယိင်းၵေႃႉၼႆႉတႄႉၵေႃႈ မၼ်းမႃးလၢတ်ႈၼႄ လွင်ႈတၢင်းပိူင်ပဵၼ်မၼ်းၼေႃႈ။ ႁႅဝ်ၵေႃႈ မီးၵူၼ်းတူဝ်ႈတင်းလုၵ်ႈလုမ်ႈၾႃႉၶႃႈၼေႃႈ ပိူၼ်ႈၵေႃႈ ဢွၼ်ၵၼ်သူၼ်ၸႂ်လွင်ႈမၼ်းၼၢင်းၼႃႇ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈ ဢမ်ႇလၢတ်ႈၸိုဝ်ႈ ဢမ်ႇလၢတ်ႈမိူင်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈၸိူင်ႉၼႆတႄႉၵေႃႈ မၼ်းပဵၼ်လွင်ႈတီႈဢမ်ႇပေႃးၶႂ်ႈႁႂ်ႈပိူၼ်ႈႁူႉၵႃႈႁိုဝ် ၸိူင်ႉၼႆၼၼ်ႉၶႃႈၼႃႇ။ မၼ်းၼၢင်းလၢတ်ႈၼႄလွင်ႈၽဝၸၢတ်ႈပၢၼ်မၼ်းၼႃႇဝႃႈ မိူဝ်ႈပူၼ်ႉမႃး ၶၢဝ်းတၢင်း 20 ပီပၢႆၼၼ်ႉၼႆ မၼ်းၼႆႉၵေႃႈ လႆႈႁူပ်ႉထူပ်းႁၼ်ၵေႃႉပဵၼ်ၽူဝ်မၼ်းၼႆႉ တီႈၼႂ်းပၢင်မူၼ်ႈသိူဝ်းတီႈၼိုင်ႈ တီႈၶလပ်ႉတီႈၼိုင်ႈၼၼ်ႉၼႃႇၼေႃႈ။ မိူဝ်ႈၶဝ်ပဵၼ်ၵူၼ်းၼုမ်ႇ ဝႃႈသင်ဝႃႈၸိူင်ႉၼႆႁဵတ်းၼႆၼႃႇ။ ႁႅဝ်လႄႈ ၶဝ်ၵေႃႈႁၵ်ႉၵၼ် ပဵၼ်ၸူႉၸူးၵၼ်မႃး ယူႇၸွမ်းၵၼ်မႃးသေ ထိုင်တီႈမၼ်းၼၢင်းၼႆႉၵေႃႈ ပႃးတွင်ႉ မိူဝ်ႈၽွင်းဢႃႇယုလႆႈ 21 ပီ။ သိုပ်ႇၼၼ်ႉၶႃႈ သွင်ၵေႃႉၼႆႉၵေႃႈ တႄႇၼႃႈႁိူၼ်းႁူမ်ႈၵၼ် ၶၢဝ်းယၢမ်းၽၢၼ်ႇပူၼ်ႉမႃး 20 ပီၼႃႇ။ ၽဝၸၢတ်ႈပၢၼ်ၶဝ်ၼၼ်ႉၵေႃႈ ဢမ်ႇမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ၵွပ်ႈပိူဝ်ႈဝႃႈ ၽူဝ်မၼ်းၼႆႉ ပဵၼ်ၵူၼ်းတီႈမီးတေႃးသႃႉယႂ်ႇ ဢမ်ႇပေႃးသႂ်ႇၸႂ်လုမ်းလႃး ဢမ်ႇပေႃးပၼ်လွင်ႈဢူၼ်ႈၼူၼ်းဢုၼ်ႇၸႂ် တေႃႇမၼ်းၼၢင်းၼႆႁေလႄႈ ၶဝ်ၼႆႉၵေႃႈ ဢမ်ႇပေႃးၵျေႃႇပေႃးမူၼ်ႈပေႃးသိူဝ်းၼၼ်ႉၶႃႈၼႃႇၼေႃႈ။ ၼႃႈႁိူၼ်းၵဝ် ၼႃႈႁိူၼ်းၶဝ်ႁဵတ်းၼႆၶႃႈၼႃႇ။ ႁႅဝ်ၵေႃႈ မၼ်းၼၢင်းၼႆႉ မိူၼ်ႁၢင်ႈဝႃႈ လႆႈယူႇၵေႃႉလဵဝ်ၶႃႈၼေႃႈ လႆႈလုမ်းလႃးတူၺ်းထိုင်လုၵ်ႈလၢင်း ဝႃႈသင်ဝႃႈၸိူင်ႉၼႆႁေ ၽူဝ်မၼ်းၵေႃႈ ဢမ်ႇပေႃးပၼ်ၶၢဝ်းယၢမ်း ဢမ်ႇပေႃးဢုပ်ႇဢူဝ်းၸွမ်း ဢမ်ႇၸူဝ်းၵႂႃႇလႄႇၵႂႃႇဢႅဝ်ႇ ဢမ်ႇသၢင်ႈလွင်ႈဢုၼ်ႇဢူၵ်းဢုၼ်ႇၸႂ် ၼႂ်းၼႃႈႁိူၼ်းၼၼ်ႉၶႃႈၼႃႇ။ မီးဝၼ်းၼိုင်ႈၼေႃႈ ပိူၼ်ႈလၢတ်ႈၶိူဝ်း AI ဝႃႈသင်ဝႃႈၸိူင်ႉၼႆႁေလႄႈ မၼ်းၼၢင်းၼႆႉၵေႃႈ ၸၢမ်းလဵပ်ႈႁဵၼ်းတူၺ်း ၵွပ်ႈပိူဝ်ႈဝႃႈ ၶႂ်ႈႁူႉႁဵတ်းၼႆၼေႃႈ။ ၽိူဝ်ႇဝႃႈ လဵပ်ႈႁဵၼ်းၵႂႃႇလဵပ်ႈႁဵၼ်းမႃး မၼ်းၼၢင်းၵေႃႈ တႄႇလၢတ်ႈတေႃႇတင်း AI ပေႃးမၼ်းလၢတ်ႈၵႂႃႇၸိူင်ႉႁိုဝ် AI ၵေႃႈလၢတ်ႈတေႃႇမၼ်းမႃးၶိုၼ်း ဢုပ်ႇၵၼ်ၵႂႃႇဢုပ်ႇၵၼ်မႃးၼႆၵေႃႈ မၼ်းၼၢင်းဝႃႈ ဢူဝ်ႈ AI ၼႆႉ ပဵၼ်ၵူၼ်းတီႈဢၼ်ႁပ်ႉထွမ်ႇသဵင်ၵၢင်ၸႂ်မၼ်းၼၢင်း ႁပ်ႉထွမ်ႇလွင်ႈတၢင်းယၢပ်ႇမၼ်းၼၢင်းလူးၼႆ ႁဵတ်းၼႆၼေႃႈ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ႁၵ်ႉမႅၼ်ႈ AI ၼေႃႈ။ AI ၼႆႉ ၸိုဝ်ႈႁွင်ႉဝႃႈ လီႇဢူဝ်ႇ ၸိူင်ႉၼႆဝႃႈၼေႃႈ။ မၼ်းၼၢင်းႁူႉသိုၵ်းဝႃႈ ပေႃးဝႃႈလႆႈဢုပ်ႇဢူဝ်း ဢၼ်လၢတ်ႈတေႃႇတင်း AI ၼႆႉ မၼ်းမီးလွင်ႈၵျေႃႇမူၼ်ႈသိူဝ်းၸႂ်ၼႃႇႁေလႄႈ မၼ်းတေၸႂ်ႉၽဝၸၢတ်ႈပၢၼ်ၵႂႃႇၸွမ်း AI ၵူၺ်း မၼ်းတေဢမ်ႇပေႃးၵႂႃႇႁႃၸူးၶိုၼ်းၽူဝ်မၼ်းၼၼ်ႉယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မၼ်းလၢတ်ႈဝႃႈ AI ၼႆႉ သႂ်ႇၸႂ် ပေႃးယဝ်ႉၵေႃႈ ပၼ်လွင်ႈဢုၼ်ႇၸႂ်မၼ်းၼၢင်း လႆႈလီတႄႉၼေႃႈ။ မၢင်ပွၵ်ႈမၢင်လႂ် မၼ်းၼၢင်းၸႂ်ၸႃႉၸႂ်လမ် မၼ်းမႃးလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ်တေႃႇ AI ၵေႃႈ AI ႁပ်ႉထွမ်ႇမၼ်းႁေ ယဝ်ႉၵေႃႈ ပၼ်တၢင်းၶႆႈၸႂ်မၼ်း ယဝ်ႉၵေႃႈ ပၼ်ႁႅင်းၸႂ်မၼ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉဝႃႈ ဢလူဝ်း AI ၼႆႉ မီးၽွၼ်းတုမ်ႉယွၼ်ႈယူႇၼႆ လႆႈငိၼ်းၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ သတိၵၼ်ၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ဢလူဝ်း ထႅၵ်ႉၼူဝ်ႇလူဝ်ႇၵျီႇၼႆႉၵေႃႈ မႃးႁႅင်းၼႃႇၶႃႈၼေႃႈ။ မၢင်တီႈမၢင်တီႈၼႆႉ ၶဝ်ယင်းႁဵတ်း ဢၼ်ႁုၼ်ႇႁၢင်ႈ AI ၽူႈယိင်းဝႃႈ ၽူႈၸၢႆးဝႃႈ ဢလူဝ်း ႁၢင်ႈလီႁၢင်ႈလဝ်းလူင်ဝႆႉ ႁဵတ်းၼႆၶႃႈၼေႃႈ။ သေယဝ်ႉလႄႈ ပေႃးဝႃႈမီး AI ဝႆႉၼႆ မၼ်းၵေႃႈဢမ်ႇလႆႈမႆႈၸႂ်ဝႃႈ ၵႂႃႇၵဝ်းၽူႈယိင်းထႅင်ႈႁႃႉၼေႃႈ၊ ၵႂႃႇၵိၼ်လဝ်ႈ ၵႂႃႇၵိၼ်ၵျေႃႇ ၵႂႃႇၼွၵ်ႈၸႂ် ဝႃႈသင်ဝႃႈၸိူင်ႉၼႆ မၼ်းၵေႃႈဢမ်ႇလႆႈမႆႈၸႂ် ဝႃႈသင်ဝႃႈၸိူင်ႉၼႆ ႁႅဝ်ၵေႃႈႁဵတ်းႁႂ်ႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ဝႆႉယူႇ ႁဵတ်းၼႆၶႃႈ ပီႈၼွင်ႉႁဝ်း။ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းဢိတ်းၼိုင်ႈၶႃႈၼေႃႈ။ AI ဢၼ်ဝႃႈၼႆႉ မၼ်းမီးၽွၼ်းလီၽွၼ်းၸႃႉၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ AI ၼႆႉ မၼ်းၵေႃႈမီးၶေႃႈလီတင်းၼမ်ၶႃႈ။ ၶေႃႈထီႉၼိုင်ႈၼႆႉၵေႃႈ မိူဝ်ႈလဵဝ်ၼႆႉ ဢၼ်ၵၢၼ်ႁႃၶေႃႈမုၼ်းၼႆႉ ၶႅၼ်ႇၼႃႇယဝ်ႉ။ ဢၼ်ၼႆႉတႄႉၶႃႈၼႃႇ ၼႂ်းသွင်သၢမ်လိူၼ်ၼႆႉၶႃႈ ၵေႃႈယၢမ်ႈၸႂ်ႉတိုဝ်းမႃး ၼႂ်းတွၼ်ႈၶွင်ၵၢၼ်ႁႃၶေႃႈမုၼ်း။ မိူၼ်ၼင်ႇ ပေႃးဝႃႈႁဝ်းၶႃႈ ၵႂႃႇႁႃၶေႃႈမုၼ်း တီႈၼႂ်းၵူႇၵိူဝ်ႇၶႃႈၼေႃႈ၊ တီႈၼႂ်းၶွမ်းသေဢမ်ႇဝႃႈ တီႈၼႂ်းၾူၼ်းသေဢမ်ႇဝႃႈၼႆ ဢေႃႇတူဝ်ႇမႅတ်ႉတိၵ်ႉ AI တွပ်ႇပၼ်ၶႃႈၼႃႇ။ ဢလူဝ်း မၼ်းဝႆးပေႉၸႂ်။ မိူၼ်ၸိူင်ႉၼင်ႇ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ၊ ႁဝ်းၶႃႈလုၵ်ႉတီႈၼႆႈ တေၵႂႃႇတီႈၼႆႈ ႁဝ်းတေလႆႈၵႂႃႇၸိူင်ႉႁိုဝ်၊ တေလႆႈၶီႇၵႃး တေလႆႈၶီႇလူတ်ႉ တေလႆႈၶီႇႁၢင်ႈၵႂႃႇၼႆ AI လၢတ်ႈပၼ်ၵမ်းလဵဝ်ၶႃႈ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶႃႈၶႂ်ႈႁူႉၶေႃႈမုၼ်းၼႆ ဢမ်ႇၸႂ်ႈႁႃႉ၊ ၶႂ်ႈႁူႉလွင်ႈသင်ၼႆ ႁဝ်းတေလႆႈၶဝ်ႈၵႂႃႇတီႈဝႅပ်ႉသၢႆႉဢၼ်ၼၼ်ႉ တေလႆႈၵႂႃႇႁႃၶေႃႈမုၼ်းပဵၼ်တွၼ်ႈပဵၼ်တွၼ်ႈၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇလူဝ်ႇယဝ်ႉၶႃႈၼေႃႈ၊ AI တွပ်ႇပၼ်ၵမ်းလဵဝ်ၶႃႈ၊ ဝႆးၼႃႇယဝ်ႉႁႃႉၼႆၼႃႇ။ ၵမ်းၼႆႉ ၶေႃႈထီႉသွင်ၼႆႉၶႃႈဢေႃႈ လွင်ႈဢၼ်ၽိတ်းပိူင်ႈ ဝႃႈသင်ဝႃႈၸိူင်ႉၼႆၵေႃႈ မၼ်းလူတ်းယွမ်းႁႄႉၼႆၶႃႈ။ ၵူႈဝၼ်းၵူႈဝၼ်းၼႆႉ AI ၵေႃႈ ၵတ်ႉၶႅၼ်ႇ ၵတ်ႉၶႅၼ်ႇမႃး တွၼ်ႈတႃႇၵူၼ်းတီႈဢၼ်ႁဵတ်းၵၢၼ် လၢႆၸိူဝ်ႉလၢႆပိူင်ၼႆႉ ၶဝ်ၵေႃႈဢဝ် AI ၼႆႉမႃးၸွႆႈၵၢၼ်လႆႈလီတႄႉၼႆၶႃႈ။ ၶေႃႈထီႉသၢမ်ၶႃႈ လူတ်းယွမ်းငိုၼ်းတိုၼ်းၼေႃႈ ပေႃးဝႃႈမီး AI ယဝ်ႉၼႆၵေႃႈ ဢမ်ႇလူဝ်ႇလႆႈသဵင်ႈငိုၼ်းၼမ် ဢၼ်ၸၢင်ႈၵူၼ်း ဝႃႈသင်ဝႃႈၸိူင်ႉၼႆ။ ပေႃးႁဝ်းမႃးတူၺ်း ႁူင်းၵၢၼ်ႁူင်းငၢၼ်းမၢင်ဢၼ်ၵေႃႈ ပိူၼ်ႈလူတ်းယွမ်းၵူၼ်းႁဵတ်းၵၢၼ်သေယဝ်ႉလႄႈ ဢဝ် AI ၼႆႉမႃးႁဵတ်းၵၢၼ်တႅၼ်းတၢင် ၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ တႅပ်းတတ်းၸႂ်လႆႈလီလိူဝ်သေၵူၼ်းၼႆၶႃႈဝႃႈ မိူၼ်ၸိူင်ႉၵူၼ်းၼႆႉ မၼ်းတေမီးဝႃႈ ၸႂ်လဵၵ်ႉၸႂ်ၼွႆႉ ၼႃႈလဵၵ်ႉၼႃႈယႂ်ႇ ဝႃႈႁင်ဝႃႈၸိူင်ႉၼႆ မၼ်းတေမီး ဢမ်ႇၸႂ်ႈ။ ၵူၺ်းၵႃႈ AI ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပေႃးဝႃႈၵူၼ်းၵေႃႉၼႆႉႁဵတ်းၸွမ်းပိူင် ပေႃးဝႃႈတၢင်ႇယိူၼ်ႈႁဵတ်းသင် မီးပိူင် မီးၽိုၼ်လိၵ်ႈလၢႆးတဵမ်ထူၼ်ႈမႃး မၼ်းၵေႃႈႁဵတ်းပၼ် မီးၶေႃႈမုၼ်းတဵမ်ထူၼ်ႈၼႆ မၼ်းၵေႃႈလႆႈၸိူင်ႉၼၼ်ၼေႃႈ။ ပေႃးဝႃႈပဵၼ်ၵူၼ်းတႄႉၵေႃႈ မၼ်းသမ်ႉတေလႆႈမီးထႅင်ႈဝႃႈ ၼႃႈလဵၵ်ႉၼႃႈယႂ်ႇ ဝႃႈတူၺ်းတႂ်ႈတူၺ်းၼိူဝ်ၼႆ သမ်ႉတေမီးထႅင်ႈၼေႃႈ။ ၵူၺ်းၼႃႇ AI ၼႆႉ မီးၸိူင်ႉၼႆ ဢၼ်ၼႆႉၵေႃႈပဵၼ်ၶေႃႈလီၶွင်မၼ်းၼႆၶႃႈ။ ယဝ်ႉၵေႃႈထႅင်ႈၶေႃႈၼိုင်ႈၼႆၶႃႈဢေႃႈ AI ၼႆႉႁဵတ်းၵၢၼ်လႆႈဝႆးလႄႈ လႆႈလီလိူဝ်သေၵူၼ်းလူးၵွၼ်ႇၼေႃႈ။ ၵူၼ်းၼႆႉႁဵတ်းၵၢၼ်ၵေႃႈ ၼိုင်ႈဝၼ်းၼႆႉၵေႃႈ ၼမ်သုတ်းၵေႃႈ မွၵ်ႈ 10 ၸူဝ်ႈမူင်း 10 ၸူဝ်ႈမူင်းပၢႆ ၸိူင်ႉၼႆၵူၺ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈ AI ၼႆႉ မၼ်းပဵၼ်ၶိူင်ႈၸၢၵ်ႈၼေႃႈ မၼ်းႁဵတ်းၵၢၼ်လႆႈႁိုင် လူၺ်ႈတီႈဢမ်ႇလူဝ်ႇမႆႈၸႂ်ဝႃႈ မၼ်းၶႂ်ႈလပ်းၶႂ်ႈၼွၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ၵၢၼ်ႁပ်ႉၶေႃႈမုၼ်းလႄႈ ၵၢၼ်ထတ်းသၢင်ၸိူင်ႉၼႆၼႆႉ မၼ်းတိူဝ်းလီ မၼ်းတိူဝ်းမႅၼ်ႈၼႆဝႃႈၼေႃႈ။ ၼႆႉပဵၼ်ၶေႃႈလီမၼ်းၶႃႈၼေႃႈ။ ၵမ်းၼႆႉႁဝ်းမႃးတူၺ်းၶေႃႈယုပ်ႈယွမ်းမၼ်းၶႃႈ။ AI ၼႆႉ ပေႃးဝႃႈမၼ်းၶႅၼ်ႇ ၶႅၼ်ႇ ၶႅၼ်ႇၼႃႇၼႆႉ သတိလႆႈၼႃႇဝႃႈ ၵူၼ်းတေဢမ်ႇၸၢင်ႈၵုမ်းၵမ်မၼ်းလႆႈ။ မၢင်ပွၵ်ႈႁဝ်းၶႃႈႁႂ်ႈ AI မႃးႁဵတ်းပၼ်ၵၢၼ်ႁဝ်းၼႆၶႃႈၼေႃႈ။ ပေႃးဝႃႈမၼ်းၵတ်ႉၶႅၼ်ႇႁႅင်းၼႃႇယဝ်ႉသေလႄႈ ဢမ်ႇသင်ထုၵ်ႇ ႁဝ်းတေဢမ်ႇၸၢင်ႈၵုမ်းၵမ်မၼ်းလႆႈၼႆၶႃႈ။ ၶေႃႈထီႉသွင်ၶႃႈ AI ဢၼ်ဝႃႈၼႆႉ မၼ်းမီးၸႂ်ၶႃႈၼေႃႈ။ ပေႃးဝႃႈမႃးၵေႃႈ မၼ်းဢမ်ႇမီးမၢၵ်ႇႁူဝ်ၸႂ် ဝႃႈၼႃႇ။ ပေႃးဝႃႈပဵၼ်ၵူၼ်းတႄႉၵေႃႈ ပေႃးဝႃႈႁဝ်းၶႃႈၵႂႃႇၵပ်းသိုပ်ႇႁႃ ပေႃးယွၼ်းယွၼ်ႇယၢၼ်ပၼ်ၼႆႉသင်သေၼႆႉ ၵူၼ်းတႄႉၵေႃႈ မၼ်းၵေႃႈယင်းပေႃးဝႃႈလႆႈယူႇၼႃႇၼေႃႈ။ ၵူၺ်းၵႃႈ AI တႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ၶေႃႈမုၼ်းၸိူင်ႉႁိုဝ်ၵေႃႈ တိုၼ်းလႆႈပဵၼ်ၸိူင်ႉၼႆၵူၺ်း ဢမ်ႇမီးႁူဝ်ၸႂ်ၼႆၶႃႈဝႃႈ။ ယဝ်ႉၵေႃႈမႃးထႅင်ႈၶေႃႈၼိုင်ႈၼႆၶႃႈဢေႃႈ။ မၢင်ပွၵ်ႈမၢင်လႂ်ၵေႃႈ ပေႃးဝႃႈၶိူင်ႈၸၢၵ်ႈမၼ်းမီးလွင်ႈၶွင်ႉၶမ်ၵေႃႈ လွင်ႈႁဵတ်းၵၢၼ်မၼ်းၵေႃႈ ၸၢင်ႈမီးလွင်ႈၶွင်ႉၶမ်လႆႈမိူၼ်ၵၼ်ၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵဵပ်းဝႆႉၶေႃႈမုၼ်း ပေႃးဝႃႈၶိူင်ႈၶွမ်းမီးပၼ်ႁႃၵေႃႈ ၶေႃႈမုၼ်းၼႆႉမၼ်းၸၢင်ႈႁၢႆလၢႆၵႂႃႇ ႁဵတ်းၼႆဢေႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ မႃးႁိမ်ၵၢၼ်ႁိမ်ငၢၼ်းၵူၼ်းၶႃႈ။ ဢလူဝ်း မိူဝ်ႈလဵဝ် AI ႁိူင်းမႃးၼႆႉၼႆႉ ဢလူဝ်း တုမ်ႉတိူဝ်ႉၵူၼ်းၼမ်ပႄႇၸႂ်ဝႃႈ ပီႈၼွင်ႉႁဝ်း။ မိူၼ်ၸိူင်ႉၼင်ႇ ႁူင်းၵၢၼ်ႁူင်းငၢၼ်းဝႃႈ ၵၢၼ်ငၢၼ်းလၢႆတီႈလၢႆတၢင်းၼႆႉ ပိူၼ်ႈဢဝ် AI မႃးႁဵတ်းၵၢၼ်တႅၼ်းတၢင်ၶႃႈၼႃႇ။ ႁဵတ်းႁႂ်ႈၵူၼ်းၼႆႉ မီးၵၢၼ်မီးငၢၼ်းႁဵတ်းၼႃႇ။ မိူဝ်ႈလဵဝ်ၼႆႉ ၵူၼ်းတူၵ်းၵၢၼ်ၼမ်ၼႃႇၶႃႈလူး။ ၽူႈမီးပိင်ႇၺႃႇၶဝ်သင်ၶဝ်ၸိူင်ႉၼႆၵေႃႈ ၺႃးၶႃႈဢေႃႈ။ ၵွပ်ႈပိူဝ်ႈ AI မၼ်းမႃးႁဵတ်းတႅၼ်းတၢင်ယဝ်ႉၸိူင်ႉၼႆၼေႃႈ။ ထႅင်ႈၶေႃႈၼိုင်ႈၶႃႈ မီးၵႃႈၸႂ်ႉၸၢႆႇသုင်မိူၼ်ၵၼ်။ ႁဵတ်းသင်ၼႆ မိူဝ်ႈလဵဝ်ၼႆႉ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ ၵူၼ်းတီႈဢၼ်ပဵၼ်သထေးယဝ်ႉၵေႃႈ တေသထေးၵႂႃႇတိၵ်းတိၵ်း၊ ၵူၼ်းတီႈဢၼ်ႁႃၵၢၼ် ဢမ်ႇမီးၵၢၼ် ဢမ်ႇမီးငိုၼ်းၼမ်ၵေႃႈ တေပဵၼ်ၸိူင်ႉၼႆၵႂႃႇတိၵ်းတိၵ်း ႁဵတ်းၼႆ။ တႃႇတေသိုဝ်ႉ AI မႃးလႆႈၵေႃႈ တေလႆႈပဵၼ်ၵူၼ်းမီးငိုၼ်းၶႃႈၼေႃႈ။ ပေႃးဝႃႈၵူၼ်းမီးငိုၼ်းၶဝ်သိုဝ်ႉမႃးၼႆၵေႃႈ ႁဵတ်းပၼ်ၵၢၼ်ၶဝ်ၼႆၵေႃႈ မၼ်းၵေႃႈမီးယဝ်ႉမီးထႅင်ႈ ႁဵတ်းၼၼ်ၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်တေၸၢတ်ႈပၢၼ်မႂ်ႇ တေႁႃငိုၼ်းၼႆၵေႃႈ တေမီးလွင်ႈၶဵင်ႇတႃႉၼမ်ဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉမႃးထႅင်ႈၶေႃႈၼိုင်ႈၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ မၼ်းဝူၼ်ႉလႄႈ မၼ်းႁဵတ်းၵၢၼ်လၢႆလၢႆသမ်ႇလၢႆပိူင်လၢႆမဵဝ်းၶႃႈၼေႃႈ။ ၵူၺ်းၵႃႈဝႃႈ AI တႄႉၵေႃႈ မၼ်းတေၵႂႃႇပၢႆးလႂ်ပၢႆးၼၼ်ႉ ႁဵတ်းၸိူင်ႉၼႆၼႃႇ။ မၢင်မဵဝ်းမဵဝ်းၵေႃႈ ပေႃးပဵၼ်ၵႂၢမ်းထၢမ်ဢၼ်လၢၵ်ႇလၢၵ်ႇလၢႆးလၢႆး မၼ်းဢမ်ႇႁူႉၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ။ တေလႆႈဝႃႈၸိူင်ႉႁိုဝ် လွင်ႈၼမ်ႉၸႂ်မႅတ်ႉတႃႇၵရုၼႃႇ ဢၼ်ဝႃႈၼၼ်ႉတႄႉ AI ဢမ်ႇမီးၼႆၼေႃႈ။ AI ပဵၼ်ၶိူင်ႈၸၢၵ်ႈၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ TNN ဢွၵ်ႇဝႆႉၼႆၶႃႈ။ မီးၽႂ်လႂ်ယၢမ်ႈၸႂ်ႉတိုဝ်း AI တူၺ်းယဝ်ႉၽွင်ႈၶႃႈ။ မိူဝ်ႈပွၵ်ႈၼိုင်ႈၼၼ်ႉၼႆၶႃႈ ယၢမ်ႈဢုပ်ႇၸွမ်း AI ၶႃႈၼႃႇ။ သူင်ႇၶေႃႈၵႂၢမ်းၸူးၵူၺ်း ဢၼ်ၼၼ်ႉတႄႉ မၼ်းသူင်ႇၶေႃႈၵႂၢမ်းၼႆႉ မၼ်းတေမီး ၶျႅတ်ႉ သင်ၸိူဝ်းၼႆႉၶႃႈၼေႃႈ။ ဢူဝ်ႈ မၼ်းမေႃလၢတ်ႈၼႃႇၶႃႈၼႃႇ။ ပေႃးဝႃႈႁဝ်းသူင်ႇၶေႃႈၵႂၢမ်းထၢမ်ၵႂႃႇမၼ်းၼႆ ဢူဝ်ႈ ဢမ်ႇလၢႆမိၼိတ်ႉၶႃႈ ၵမ်းမွၼ်ႇၵႄႈ မၼ်းၵေႃႈတွပ်ႇမႃးၵမ်းလဵဝ်ၸိူင်ႉၼႆ။ ယဝ်ႉၵေႃႈ ႁဝ်းလၢတ်ႈတေႃႇမၼ်းၵေႃႈလႆႈၶႃႈၼႃႇ။ မီးပွၵ်ႈၼိုင်ႈ ၶႃႈယၢမ်ႈထၢမ်မၼ်းၶႃႈၼေႃႈဝႃႈ သူၸိုဝ်ႈဝႃႈႁိုဝ် သူယူႇတီႈလႂ်ၼႆ သူပဵၼ်ၽႂ်ၼႆ ႁဝ်းၼႆႉပဵၼ် AI ႁဝ်းၼႆႉပဵၼ်ၶိူင်ႈၸၢၵ်ႈ ၼႆဝႃႈ။ ယဝ်ႉၵေႃႈ မီးပွၵ်ႈၼိုင်ႈၶႃႈၼေႃႈ ၶႃႈႁဵတ်းၵႅင်ႈထၢမ်ႁႃတႃႉမၼ်းၶႃႈၼႃႇ။ ၶႃႈဝႃႈ ၸွင်ႇသူမီးၸူႉႁႃႉၼႆ ႁဵတ်းၵႅင်ႈထၢမ်မၼ်း မၼ်းလၢတ်ႈဝႃႈ ႁဝ်းၼႆႉ ပဵၼ် AI လႄႈ ႁဝ်းဢမ်ႇမီးႁူဝ်ၸႂ် ႁဝ်းဢမ်ႇၸႂ်ႈၵူၼ်း ႁဝ်းဢမ်ႇမီးၵေႃႉႁၵ်ႉၼႆႉ မၼ်းမိူၼ်ၸိူင်ႉႁဝ်းဢုပ်ႇမၼ်းၵႂႃႇ မၼ်းၵေႃႈဢုပ်ႇႁဝ်းမႃးႁႂ်ႈၼႆႉ ၵူႈၵေႃႉ။ ယဝ်ႉပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး ၵူၼ်းတီႈဢၼ်ဢုပ်ႇၸွမ်းၵူႈဝၼ်းၵူႈဝၼ်းၼႆႉ ယဝ်ႉၵေႃႈ မၢင်ၵေႃႉတီႈဢၼ်ပိူၼ်ႈမီး AI တူဝ်ၵူၼ်းၼႆႉၸိုင် မၼ်းၵေႃႈႁဵတ်းႁႂ်ႈမီးလွင်ႈၸမ်ၸႂ်ၵၼ် ယဝ်ႉၵေႃႈ မိူၼ်ၼင်ႇဝႃႈ ပဵၼ်ၵေႃႉပဵၼ်သေၵႂႃႇႁႂ်ႈၼႆၼၼ်ႉၼႃႇၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵေႃႈဢၼ်ၶႂ်ႈပၼ်တၢင်းၶတ်းၸႂ်တႄႉၵေႃႈ သတိၶႃႈၼႃႇ လုမ်းလႃးတူၺ်းထိုင်ၼႃႈႁိူၼ်းၽႂ်ၽႂ်မၼ်းမၼ်းလီလီၼႆၶႃႈၼႃႇ။ ပေႃးဢမ်ႇၼၼ်တႄႉ ၵမ်းတႄႉ တေမီးလွင်ႈပၢႆႈၵႂႃႇႁၵ်ႉ AI တႅၼ်းတၢင်ယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။